ဢေႃႈၶႃႈ မႂ်ႇသုင်တႆးၵေႃႉတႆးသဵဝ်ႇၶဝ် ထႅင်ႈဝၼ်းၼိုင်ႈၼႆၶႃႈၼႃႈ။ မိူဝ်ႈၼႆႉ ဝၼ်းဢင်းၵၢၼ်း ထီႉ 28 လိူၼ်ထီႉ 3 ၶရိတ်ႉသၵ်ႉၵရၢတ်ႈ 2023 ၼႆၶႃႈၼႃႈ။ မိူဝ်ႈၼႆႉၵေႃႈ မႃးဢပ်ႉတဵတ်ႉထႅင်ႈဝၼ်းၼိုင်ႈၼႆၶႃႈၼႃႈ။ ပေႃးႁဝ်းၶႂ်ႈမီးတၢင်းဢွင်ႇမၢၼ်ၼႆၶႃႈၼေႃႈ ႁဝ်းလူဝ်ႇလႆႈၵႆႉႁဵၼ်းႁူႉၼႆၶႃႈၼႃႈ။ ၶိင်ႇမိူဝ်ႈႁဝ်းၼွၼ်းလပ်းၼွၼ်းၽၼ်ယူႇၼၼ်ႉၼႆၶႃႈၼႃႈ ၵူၼ်းဢၼ်တီႈပိူၼ်ႈမၢၵ်ႈမီးၶႃႈ ပိူၼ်ႈႁႃတၢင်းႁူႉတၢင်းႁၼ် ပိူၼ်ႈတူၺ်းလိၵ်ႈတူၺ်းလၢႆးၼႆၶႃႈၼႃႈ။ ပိူၼ်ႈႁူႉၸၵ်းၵႃႈၶၼ်ၶၢဝ်းယၢမ်းၼႆၶႃႈၼေႃႈ။ ၵႃႈၶၼ်ၶၢဝ်းယၢမ်းၼႆႉ လမ်ႇလွင်ႈတႄႉတႄႉၶႃႈၼႃႈ။ ၼိုင်ႈ ႁဝ်းႁူႉၼမ်ၼႆ ၵူၼ်းႁိမ်းႁွမ်းႁဝ်းၵေႃႈ ၶႅၼ်းၸႂ်ၼႆၶႃႈၼႃႈ။ ပေႃးႁဝ်းႁူႉၼမ် ဢဝ်တူဝ်ႁဝ်းလွတ်ႈလႆႈယဝ်ႉ ဢဝ်ၵူၼ်းႁိမ်းႁွမ်းႁဝ်း လွတ်ႈလႆႈပႃးၼႆၶႃႈၼႃႈ။ တၢင်းႁူႉၼႆႉ လမ်ႇလွင်ႈတႄႉတႄႉၶႃႈ။ တွၼ်ႈၼင်ႇ ၵမ်ႇၽႃႇလူင်ၼႆႉၶႃႈၼႃႈ တွၼ်ႈတႃႇတူဝ်မၼ်းတေယူႇလွတ်ႈ တွၼ်ႈတႃႇမၼ်းတေ ဝႅၵ်ႇႁပ်ႉ ၵူႈၸိူဝ်ႉၵူႈမဵဝ်း ၼိူဝ်လိၼ်ၼိူဝ်ၵမ်ႇၽႃႇၼႆႉၶႃႈၼႃႈ မၼ်းၵေႃႈမေႃလႅၵ်ႈလၢႆႈၸွမ်းၶၢဝ်းယၢမ်းၼႆၶႃႈၼႃႈ။ မီးၵၢင်ဝၼ်းၵၢင်ၶိုၼ်း မီးၽူၼ်တူၵ်းလႅတ်ႇဢွၵ်ႇၼႆၶႃႈၼႃႈ မၼ်းၵေႃႈလႅၵ်ႈလၢႆႈၸွမ်းသၽႃႇဝၶွင်မၼ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၶႃႈ ၵူၼ်းႁဝ်းၵေႃႈတွင်ႈ လူဝ်ႇလႆႈမေႃလႅၵ်ႈလၢႆႈၸွမ်းၶၢဝ်းယၢမ်းၼႆၶႃႈၼႃႈ။ ၶၢဝ်းယၢမ်း ၵူၼ်းႁဝ်းၼႆႉ မီးယူႇသၢမ်ၶိင်ႇၶႃႈၼႃႈၶႃႈၼႃႈၼေႃႈ။ မိူဝ်ႈလဵၵ်ႉ မိူဝ်ႈၼုမ်ႇ ပၢၼ်ႁၢႆးၼႆၶႃႈၼႃႈ ယဝ်ႉၵေႃႈ ပၢၼ်ၵႄႇပၢၼ်ထဝ်ႈၼႆၶႃႈၼေႃႈ။ ၵေႃႈႁဝ်းၵေႃႈလႅၵ်ႈလၢႆႈၸွမ်းၶၢဝ်းယၢမ်းၶႃႈၼႃႈ။ ၶၢဝ်းယၢမ်းမၼ်းၵေႃႈလႅၵ်ႈလၢႆႈၵႂႃႇၸွမ်းၶၢဝ်းယၢမ်းၼႆၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ႁဝ်းၵေႃႈလူဝ်ႇလႆႈႁႃတိုဝ်ႉတၢင်း လူဝ်ႇလႆႈမေႃလႅၵ်ႈလၢႆႈၸွမ်း မိူၼ်ၼင်ႇၼႃႈၵၢၼ်ႁဝ်းႁိုဝ် လၢႆၸိူဝ်ႉလၢႆမဵဝ်းၼႆၶႃႈၼႃႈ။ မၢင်တီႈၼႆႉ ႁဝ်းၵျေႃႇၸႂ်ၶႃႈၼႃႈ ၵူၺ်းၼႃႇ ႁဝ်းဢမ်ႇမီးလၢႆးလႆႈ မိူၼ်ၼင်ႇႁဝ်းတီႈႁဝ်းၶႂ်ႈလႆႈၼႆၶႃႈၼႃႈ။ ပေႃးႁဝ်းၵုမ်ႇၵျေႃႇသိူဝ်းၸွမ်း ဝႃႈတၢင်းၵျေႃႇႁဝ်းၼၼ်ႉၼႆၶႃႈၼႃႈ။ ပိူၼ်ႈဝႃႈ ၶၢမ်ႇၵိၼ်ၸၢင်ၵိၼ်ၸိုတ်ႇႁေ ၸင်ႇၵွႆႈမႃးၵိၼ်ၸဵမ်းၵိၼ်ဝၢၼ်ၵမ်းလိုၼ်းၼႆၶႃႈၼႃႈ။ ပိူၼ်ႈႁွင်ႉဝႃႈ ၵႂၢမ်းထႆးပိူၼ်ႈႁွင်ႉဝႃႈႁိုဝ်ၶႃႈလႃႇ เก็บเปรี้ยวไว้กินหวาน ၼႆၶႃႈၼေႃႈ။ မိူၼ်ၼင်ႇမၢၵ်ႇမႆႉမၢၵ်ႇတွၵ်ႇၵေႃႈမိူၼ်ၵၼ်ၶႃႈၼႃႈ။ မိူဝ်ႈႁဝ်းၵိၼ်ဢၼ်သူမ်ႈသူမ်ႈ ဢၼ်တီႈမၼ်းပႆႇဝၢၼ်ပႆႇသုၵ်းၼၼ်ႉ မၼ်းၵေႃႈတေပဵဝ်ႇပဵဝ်ႇၶႃႈၼႃႈ။ မၼ်းၵေႃႈလႅဝ်ႉတႄႇၶျွပ်ႈၶွင်ၵူၼ်းႁဝ်းၼႆၶႃႈၼေႃႈ။ ၵမ်ႈၼမ်ၵေႃႈ ပိူၼ်ႈတေၵျိူၵ်ႈၵိၼ်ဢၼ်ဝၢၼ်ဢၼ်ၸဵမ်းမၼ်းၼၼ်ႉၶႃႈၼႃႈ။ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၵမ်ႈၼမ်ၵေႃႈၼေႃႈ မၼ်းတေၵျိူၵ်ႈၵိၼ်ၸိူင်ႉၼၼ်ၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ၵူၼ်းႁဝ်းၶႃႈၼႃႈ ၵေႃႈႁဝ်းၵေႃႈလူဝ်ႇမေႃဢဝ်တိုဝ်ႉတၢင်း လူဝ်ႇမေႃဢဝ်ၶၢဝ်းယၢမ်း ႁဝ်းၶႂ်ႈမီးလၢႆးလႆႈၼမ်ၼႆၵေႃႈ ႁဝ်းၵေႃႈလူဝ်ႇႁဵၼ်းႁူႉ လၢႆလၢႆၽၢႆႇလၢႆလၢႆတၢင်းၼႆၶႃႈၼႃႈ။ ဢၼ်လီလီၵေႃႈမီးတင်းၼမ် ဢၼ်ဢမ်ႇလီၵေႃႈမီးၼႆၶႃႈၼေႃႈ။ ႁဝ်းၵေႃႈသိုပ်ႇသႃႁဵၼ်းႁူႉ တူၺ်းႁူႉၸၵ်းၵၼ်လီလီၼႆၶႃႈၼႃႈ။ ပေႃးဝႃႈႁဝ်းယုမ်ႇယမ်လႆႈယဝ်ႉၼႆၶႃႈၼေႃႈ ႁဝ်းယႃႇပေပၼ်ၶၢဝ်းယၢမ်းသဵင်ႈၵႂႃႇလၢႆလၢႆၼႆၶႃႈၼႃႈ။ ၵေႃႈၼႃႈၵၢၼ်လီလီၵေႃႈမီးထႅင်ႈတင်းၼမ်ယူႇၶႃႈ။ ၵေႃႈၸင်ႇၵွႆႈမႃးတွင်ႈတၵ်ႉၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။